ၸႃႉႁၢဝ် မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ မႃးထူပ်းၵၼ်ထႅင်ႈယဝ်ႉၼႆၶႃႈၼေႃႈ။ ႁဝ်းမႃးတူၺ်း မီးၼိင်းမၼ်းၼႆၶႃႈၼေႃႈ၊ ၶေႃႈၵႂၢမ်းလၢတ်ႈမၼ်းၸွမ်းၵၼ် တွၼ်ႈမၢႆ 3 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်တွၼ်ႈမၢႆ 3 ယဝ်ႉၼႆၶႃႈ။ ၼမ်ႇပၢတ်ႈ 41 ၼႆၶႃႈၼေႃႈ။ ၼမ်ႇပၢတ်ႈ 41 တေဝႃႈ တႃသဝ် ၼႆၶႃႈၼေႃႈ။ တႃသဝ် တႃသဝ် ၼႆ တေဝႃႈ ႁဵတ်းလွင်ႈမူတ်းသႂ် ၼႆၶႃႈၼေႃႈ။ တႄ ဢႃ တႃ၊ သိုဝ်ႈ ဢဝ် သဝ်၊ တႃသဝ် တႃသဝ် ႁဵတ်းလွင်ႈမူတ်းသႂ် ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းႁဵတ်းလွင်ႈမူတ်းသႂ်ႁွင်ႈၼႆၵေႃႈ တေဝႃႈ 打掃房間 ၼႆၶႃႈၼေႃႈ။ ႁဵတ်းလွင်ႈမူတ်းသႂ်ႁွင်ႈ ၼႆၶႃႈ။ ၼမ်ႇပၢတ်ႈ 42 သမ်ႉတေဝႃႈ တိူင် ၼႆၶႃႈၼေႃႈ။ တိူင် ၼႆ တေဝႃႈ ပႂ်ႉ ၼႆၶႃႈၼေႃႈ။ 等我一下 ပႂ်ႉၶႃႈၵမ်းၼိုင်ႈ တေဝႃႈၸိူင်ႉၼႆၶႃႈၼေႃႈ။ တိူင် ၼႆၶႃႈၼေႃႈ။ တႄ ဢိူင် တိူင် ၼႆၶႃႈ။ တိူင် တိူင် ၼႆ တေဝႃႈ ပႂ်ႉ ၼႆၶႃႈၼေႃႈ။ သဵင်မၼ်းတေလူင်းႁႂ်ႈၶိုၼ်ႈၶိုၼ်ႈၶႃႈ ၼႆၶႃႈၼေႃႈ။ တႄ ဢိူင် တိူင် တိူင် ၼႆ တေဝႃႈ ပႂ်ႉ ၼႆၶႃႈၼေႃႈ။ ၼမ်ႇပၢတ်ႈ 43 သမ်ႉတေဝႃႈ 开始 ၼႆၶႃႈၼေႃႈ။ 开始 ၼႆ တေဝႃႈ တႄႇ ၼႆၶႃႈၼေႃႈ။ 开始上课 ႁဝ်းတႄႇသွၼ်လိၵ်ႈ ၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼၼ်ၶႃႈ။ ႁဝ်းတႄႇၶိုၼ်ႈႁူင်းႁဵၼ်း ႁဝ်းတႄႇသွၼ်လိၵ်ႈ ၸိူင်ႉၼၼ်ၶႃႈၼေႃႈ။ 开始 开始 ၶႄ ဢၢႆ 开 သိုဝ် ဢီ 始 开始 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 ၼႆ တေဝႃႈ တႄႇ ၼႆၶႃႈၼေႃႈ။ ၼမ်ႇပၢတ်ႈ 44 သမ်ႉတေဝႃႈ 结束 结束 ၼႆၶႃႈၼေႃႈ။ 结束 ၼႆ တေဝႃႈ ယဝ်ႉတူဝ်ႈ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ယဝ်ႉတူဝ်ႈမူတ်းယဝ်ႉ ၼႆၶႃႈၼေႃႈ။ ယဝ်ႉတူဝ်ႈ ယဝ်ႉတူဝ်ႈယဝ်ႉ ၼႆၶႃႈ။ တေၸႂ်ႉၸိူင်ႉၼၼ်ၶႃႈၼေႃႈ။ 结束 ၸီ ယီ ဢႄ ၸေ သု ဢူ သု 结束 结束 ယဝ်ႉတူဝ်ႈ ၼႆၶႃႈၼေႃႈ။ ၼမ်ႇပၢတ်ႈ 45 跳舞 跳舞 ၼႆ တေဝႃႈ ၵႃႈ ၼႆၶႃႈၼေႃႈ။ 跳舞 ၼႆ တေဝႃႈ ၵႃႈ ၼႆၶႃႈ။ ထ ယီ ဢဝ် 跳 ဢူ ဢူ 跳舞 ထ ယီ ဢဝ် 跳 ဢူ 跳舞 ၼႆၶႃႈ။ ၵႃႈ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶႃႈၵျိူၵ်ႈၵႃႈဢေႃႈ ၼႆ ႁဝ်းတေဝႃႈ 我喜欢跳舞 ၶႃႈၵျိူၵ်ႈၵႃႈ 我喜欢跳舞 ၶႃႈၵျိူၵ်ႈၵႃႈဢေႃႈ ၼႆၶႃႈၼေႃႈ။ ႁဝ်းၶိုၼ်းမႃးတူၺ်း 41 တေႃႇထိုင် 45 ၸွမ်းၵၼ် ၼႆၶႃႈၼေႃႈ။ 打扫 打扫 တေဝႃႈ ႁဵတ်းလွင်ႈမူတ်းသႂ် ၼႆၶႃႈၼေႃႈ။ 打扫 ႁဵတ်းလွင်ႈမူတ်းသႂ် 打扫 ႁဵတ်းလွင်ႈမူတ်းသႂ်။ ၼမ်ႇပၢတ်ႈ 42 သမ်ႉတေဝႃႈ တိူင် တိူင် ပႂ်ႉ တိူင် ပႂ်ႉ ၼႆၶႃႈၼေႃႈ။ တိူင် ၼႆ တေဝႃႈ ပႂ်ႉ ၼႆၶႃႈ။ ၼမ်ႇပၢတ်ႈ 43 သမ်ႉတေဝႃႈ 开始 开始 တေဝႃႈ တႄႇ ၼႆၶႃႈၼေႃႈ။ 开始 တႄႇ ၼႆၶႃႈ။ ၼမ်ႇပၢတ်ႈ 44 သမ်ႉတေဝႃႈ 结束 结束 တေဝႃႈ ယဝ်ႉတူဝ်ႈ ၼႆၶႃႈၼေႃႈ။ 结束 ၼႆ တေဝႃႈ ယဝ်ႉတူဝ်ႈ ၼႆၶႃႈ။ ၼမ်ႇပၢတ်ႈ 45 သမ်ႉတေဝႃႈ 跳舞 跳舞 ၵႃႈ ၼႆၶႃႈၼေႃႈ။ 跳舞 ၼႆ ႁဝ်းတေၵႃႈ ၼႆၶႃႈၼေႃႈ။ မိူၼ်ၸိူင်ႉပိူၼ်ႈၵျိူၵ်ႈၵႃႈ တိၵ်ႉတွၵ်ႉ ၵႃႈၼႂ်းတိၵ်ႉတွၵ်ႉ ၸိူင်ႉၼၼ်ၶႃႈၼေႃႈ။ ၼၼ်ႉမၼ်းတေပဵၼ်ၵႃႈ ၸိူင်ႉၼၼ်ၶႃႈၼေႃႈ။ ဢမ်ႇၸႂ်ႈဝႃႈ ၵႃႈၶၼ်မၼ်းၵႃႈ ၸိူင်ႉၼၼ်ၶႃႈ။ ၼမ်ႇပၢတ်ႈ 46 ၼႆၶႃႈၼေႃႈ။ 唱歌 唱歌 ၼႆ တေဝႃႈ ႁွင်ႉၵႂၢမ်း ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းတေၸႂ်ႉဝႃႈ 我喜欢唱歌 ၶႃႈၵျိူၵ်ႈႁွင်ႉၵႂၢမ်းဢေႃႈ ၼႆၶႃႈၼေႃႈ။ ၶျိုဝ်ႈ ဢၢင်ႈ 唱 ၵႄ ဢိူဝ် ၵိူဝ် ၼႆၶႃႈၼေႃႈ။ 唱歌 ၼႆၶႃႈ။ 唱歌 ၼႆ ႁွင်ႉၵႂၢမ်း ၼႆၶႃႈၼေႃႈ။ ၼမ်ႇပၢတ်ႈ 47 သမ်ႉတေဝႃႈ 笑 သီ ယီ ဢဝ် 笑 笑 ၼႆ တေဝႃႈ ၶူဝ် ၼႆၶႃႈၼေႃႈ။ ၶူဝ်ဢီႈသင် ၼႆ တေဝႃႈ 笑什么 ၼႆၶႃႈၼေႃႈ။ သူၶူဝ်ဢီႈသင် 你笑什么 你笑什么 သူၶူဝ်ဢီႈသင် ၼႆၶႃႈၼေႃႈ။ ၼမ်ႇပၢတ်ႈ 48 သမ်ႉတေဝႃႈ ၶူး ၼႆ ၶူး ၼႆ သမ်ႉတေဝႃႈ ႁႆႈ ၼႆၶႃႈၼေႃႈ။ ႁႆႈႁဵတ်းသင် 哭什么 哭什么 ႁႆႈႁဵတ်းသင် ၼႆၶႃႈၼေႃႈ။ ၶႄ ဢူ ၶူး ၼႆၶႃႈ။ ၶႄ ဢူ ၶူး ႁႆႈ ၼႆၶႃႈၼေႃႈ။ ၼမ်ႇပၢတ်ႈ 49 သမ်ႉတေဝႃႈ ၸႂ်လမ် 生气 ၼႆၶႃႈၼေႃႈ။ 生气 ၼႆ တေဝႃႈ ၸႂ်လမ် ၼႆၶႃႈၼေႃႈ။ 我生气他 ႁဝ်းၸႂ်လမ်ၶဝ် ၼႆၶႃႈၼေႃႈ။ 生气 ၼႆ တေဝႃႈ ၸႂ်လမ် ၼႆၶႃႈၼေႃႈ။ ㄕㄣ 生 ၼႆၶႃႈ၊ ㄑㄲ 气၊ 生气 ၼႆၶႃႈၼေႃႈ၊ ၸႂ်လမ် ၼႆၶႃႈၼေႃႈ။ 生气 ၸႂ်လမ် ၼႆၶႃႈၼေႃႈ။ ၼမ်ႇပၢတ်ႈ 50 သမ်ႉ တေဝႃႈ 打电话 ႁွင်ႉၽူင်း ၼႆၶႃႈၼေႃႈ။ 打电话 ႁွင်ႉၽူင်း ၼႆၶႃႈၼေႃႈ။ 打电话 ㄓㄮ 打၊ ㄓㄣㄣ 电၊ ㄏㄨㄚ 话၊ 打电话 ႁွင်ႉၽူင်း ၼႆၶႃႈၼေႃႈ။ 打电话 ႁွင်ႉၽူင်း ၼႆၶႃႈ။ 我给你打电话 ႁဝ်းႁွင်ႉၽူင်းသူ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶိုၼ်းမႃးတူၺ်း မၢႆ 46 တေႃႇထိုင် မၢႆ 50 ၸွမ်းၵၼ် ၼႆၶႃႈ။ 46 တေဝႃႈ 唱歌 唱歌 ၼႆ ႁွင်ႉၵႂၢမ်း ၼႆၶႃႈၼေႃႈ။ ႁွင်ႉၵႂၢမ်း ၼႆ တေဝႃႈ 唱歌 ၼႆၶႃႈ။ 唱歌 ၼႆၶႃႈၼေႃႈ။ ၼမ်ႇပၢတ်ႈ 47 သမ်ႉ တေဝႃႈ 笑 笑 ၶူဝ် ၼႆၶႃႈၼေႃႈ။ ၶူဝ် ၼႆ တေဝႃႈ 笑 笑 ၼႆၶႃႈၼေႃႈ။ 48 သမ်ႉ တေဝႃႈ 哭 哭 ၼႆ ႁႆႈ ၼႆၶႃႈၼေႃႈ။ ႁႆႈ ၼႆ သမ်ႉတေဝႃႈ 哭 哭 ၼႆၶႃႈၼေႃႈ။ ၼမ်ႇပၢတ်ႈ 49 ၸႂ်လမ် ၼႆ တေဝႃႈ 生气 生气 ၼႆၶႃႈၼေႃႈ။ 生气 生气 ၼႆ တေဝႃႈ ၸႂ်လမ် ၼႆၶႃႈၼေႃႈ။ ၼမ်ႇပၢတ်ႈ 50 သမ်ႉ တေဝႃႈ 打电话 ႁွင်ႉၽူင်း ၼႆၶႃႈၼေႃႈ။ 打电话 ႁွင်ႉၽူင်း ၼႆၶႃႈၼေႃႈ။ 打 ၼႆ တေဝႃႈ ႁႅမ် ၼႆၶႃႈၼေႃႈ။ ပေႃးဝႃႈ ဝႃႈႁင်းၵူၺ်းမၼ်းၵူၺ်းတႄႉ 打 ၼႆ တေဝႃႈ ႁႅမ် ၼႆၶႃႈၼေႃႈ။ 电话 ၼႆတႄႉ တေပဵၼ်ၽူင်း ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ โทรศัพท์ႁဝ်းၼႆဝႃႈ 手机 ၼႆၶႃႈၼေႃႈ။ ၽူင်းဢၼ်ႁဝ်းယိပ်းၼႆႉ ဢၼ်မီးၼႃႈၸေႃးမၼ်းၼႆႉ တေဝႃႈ 手机 ၼႆၶႃႈၼေႃႈ။ 手机 ၼႆၶႃႈ။ ၼမ်ႇပၢတ်ႈ 51 ၼႆၶႃႈၼေႃႈ။ 接 接 ၼႆ တေဝႃႈ ႁပ်ႉ ၼႆၶႃႈၼေႃႈ။ 我接电话 ၼႆ ႁဝ်းႁပ်ႉၽူင်း ၼႆၶႃႈၼေႃႈ။ 接 ㄐܝㄮ 接 ၼႆၶႃႈၼေႃႈ။ 接 ၼႆ တေဝႃႈ ႁပ်ႉ ၼႆၶႃႈ။ ㄐܝㄮ 接 接 ၼႆ တေဝႃႈ ႁပ်ႉ ၼႆၶႃႈၼေႃႈ။ ၼမ်ႇပၢတ်ႈ 52 送 送 ၼႆ တေဝႃႈ သူင်ႇ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းသူင်ႇၶွင် ႁဝ်းသူင်ႇဢၼ်ဢီႈသင်ၼႆၼႆႉ 我送给你 ႁဝ်း 礼物 ၼႆ မိူၼ်ၸိူင်ႉဝႃႈ ႁဝ်းသူင်ႇၶွင်ၽၢၵ်ႇပၼ်သူၼႆ 我送给你礼物 ႁဝ်းသူင်ႇၶွင်ၽၢၵ်ႇပၼ်သူ ၼႆၶႃႈၼေႃႈ။ ၼမ်ႇပၢတ်ႈ 52 ㄢㄣ 送 ၼႆၶႃႈၼေႃႈ။ ㄢㄣ 送 ၼႆၶႃႈ။ သူင်ႇ ၼႆၶႃႈၼေႃႈ။ ၼမ်ႇပၢတ်ႈ 53 သမ်ႉတေဝႃႈ 拿 拿 ၼႆ တေဝႃႈ ဢဝ် ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ယိပ်း ၼႆၵေႃႈလႆႈၶႃႈၼေႃႈ။ 拿 ၼႆ တေဢဝ် ဢမ်ႇၼၼ်ၵေႃႈ ယိပ်း ၼႆ။ 拿书 တေဝႃႈ ဢဝ်သႃႇဢုပ်ႇ ၼႆၶႃႈၼေႃႈ။ 拿东西 တေဝႃႈ ဢဝ်ၶွင် ၼႆၶႃႈၼေႃႈ။ 拿 ၼႆ 拿 ㄋㄮ 拿 拿 ၼႆ တေဝႃႈ ဢဝ် ၼႆၶႃႈၼေႃႈ။ ၼမ်ႇပၢတ်ႈ 54 သမ်ႉတေဝႃႈ 放 放 ၼႆ တေဝႃႈ ဝႆႉ ဢမ်ႇၼၼ်ၵေႃႈ ဝၢင်းဝႆႉ ၼႆၶႃႈၼေႃႈ။ 放 放 放 ၼႆ တေဝႃႈ ဝၢင်းဝႆႉ ၼၼ်ၵေႃႈ ဝႆႉ ၼႆၶႃႈၼေႃႈ။ 放这里吧 ဝၢင်းဝႆႉတီႈၼႆႈၶႃႈလႄႈ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပိူၼ်ႈမႃးသူင်ႇၶွင်ၼႆ ၶွင်ဢီႈသင်ၼႆ ႁဝ်းတေဝႃႈ 放 ၼႆ ဝၢင်း ၼႆၶႃႈၼေႃႈ။ ၼမ်ႇပၢတ်ႈ 55 သမ်ႉတေဝႃႈ 找 ㄙㄣ 找 找 ၼႆ တေဝႃႈ ႁႃ ၶႃႈၼေႃႈ။ 你找谁 你找谁 ၼႆ သူႁႃၽႂ် ၼႆၶႃႈၼေႃႈ။ 找 找 ㄙㄣ 找 ၼႆ တေဝႃႈ ႁႃ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶိုၼ်းမႃးတူၺ်း 51 တေႃႇထိုင် 55 ၸွမ်းၵၼ် ၼႆၶႃႈၼေႃႈ။ 接 接 တေဝႃႈ ႁပ်ႉ ၼႆၶႃႈၼေႃႈ။ 接 ၼႆ တေဝႃႈ ႁပ်ႉ ၼႆၶႃႈၼေႃႈ။ ၼမ်ႇပၢတ်ႈ 52 送 送 ၼႆ တေဝႃႈ သူင်ႇ ၼႆၶႃႈၼေႃႈ။ 送 တေဝႃႈ သူင်ႇ ၼႆၶႃႈၼေႃႈ။ ၼမ်ႇပၢတ်ႈ 53 拿 拿 ဢဝ် ၼႆၶႃႈၼေႃႈ။ 拿 ၼႆ တေဝႃႈ ဢဝ် ၼႆၶႃႈၼေႃႈ။ ၼမ်ႇပၢတ်ႈ 54 放 放 တေဝႃႈ ဝႆႉ ဢမ်ႇၼၼ်ၵေႃႈ ဝၢင်းဝႆႉ ၼႆၶႃႈၼေႃႈ။ 放 放 ၼႆၶႃႈ။ ၼမ်ႇပၢတ်ႈ 55 找 找 ၼႆ တေဝႃႈ ႁႃ ၼႆၶႃႈၼေႃႈ။ 找 ၼႆ တေဝႃႈ ႁႃ ၼႆၶႃႈ။ ၼမ်ႇပၢတ်ႈ 56 တေဝႃႈ 问路၊ 问路 ၼႆ ထၢမ်တၢင်း ၼႆၶႃႈၼေႃႈ။ UN 问 ၼႆၶႃႈ၊ လႄႈ ႁူ 路၊ 问路၊ 问路 ၼႆ တေဝႃႈ ထၢမ်တၢင်း ၼႆၶႃႈၼေႃႈ။ 问 ၼႆ တေဝႃႈ ထၢမ် ၼႆၶႃႈၼေႃႈ၊ 路 ၼႆ တေဝႃႈ တၢင်း ၼႆၶႃႈၼေႃႈ။ 问路 ထၢမ်တၢင်း ၼႆၶႃႈၼေႃႈ။ ၼမ်ႇပၢတ်ႈ 57 တေဝႃႈ 骑 ၼႆၶႃႈၼေႃႈ။ 骑 ၼႆ ၶျီး ၶျီး တေဝႃႈ ၶီႇ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶီႇသပိၼ်း ၼႆ တေဝႃႈ 骑自行车 ၼႆၶႃႈၼေႃႈ။ ၶီႇသပိၼ်း ၼႆၶႃႈၼေႃႈ။ 骑 ၼႆ တေဝႃႈ ၶီႇ ၼႆၶႃႈၼေႃႈ။ ၼမ်ႇပၢတ်ႈ 58 开车၊ 开车 ၼႆ တေဝႃႈ ႁေႃႈလူတ်ႉ ၼႆၶႃႈၼေႃႈ။ 开 KI 开၊ 车 A 车၊ 开车၊ 开车 ၼႆ ႁေႃႈလူတ်ႉ ၼႆၶႃႈၼေႃႈ။ 开 ၼႆ တေဝႃႈ ႁေႃႈၶႃႈ၊ 车 ၼႆ တေဝႃႈ လူတ်ႉ ၼႆၶႃႈၼေႃႈ။ လူတ်ႉၵႃး ၼႆၶႃႈၼေႃႈ။ တေဝႃႈ ဢၼ်ၼႆႉ 车 ၼႆ တေဝႃႈ လူတ်ႉ ဢမ်ႇၼၼ်ၵေႃႈ ၵႃး ၼႆၶႃႈၼေႃႈ။ 58 开车 ႁေႃႈလူတ်ႉ ၼႆၶႃႈၼေႃႈ။ ႁေႃႈလူတ်ႉ ႁေႃႈၵႃး ၼႆၶႃႈၼေႃႈ။ 59 停၊ 特音 停၊ 停 ၼႆ တေဝႃႈ ၵိုတ်း ၼႆၶႃႈၼေႃႈ။ 停 ၼႆ တေဝႃႈ ၵိုတ်း၊ 停一下 ၵိုတ်းၵမ်းၼိုင်ႈ ၼႆၶႃႈၼေႃႈ။ 停一下 ၵိုတ်းၵမ်းၼိုင်ႈ ၼႆၶႃႈၼေႃႈ။ 停။ 60 飞၊ ဖေႃး ဢေး 飞၊ 飞 ၼႆ တေဝႃႈ မိၼ် ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ မိၼ် ၼူၵ်ႉမိၼ်ၵႂႃႇ ၼႆၶႃႈၼေႃႈ။ ၼူၵ်ႉမိၼ်ၵႂႃႇၼႆ 鸟飞了 ၼူၵ်ႉမိၼ်ၵႂႃႇယဝ်ႉ ၼႆၶႃႈၼေႃႈ။ 飞 ဖေႃး ဢေး 飞 ၼႆ တေဝႃႈ မိၼ် ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶိုၼ်းမႃးတူၺ်း 56 တေႃႇထိုင် 60 ၼႆၶႃႈၼေႃႈ။ 56 တေဝႃႈ 问路၊ 问路 ထၢမ်တၢင်း ၼႆၶႃႈၼေႃႈ။ 57 တေဝႃႈ 骑၊ 骑 ၼႆ တေဝႃႈ ၶီႇ ၼႆၶႃႈ။ 58 တေဝႃႈ 开车၊ 开车 ၼႆ ႁေႃႈလူတ်ႉ ၼႆၶႃႈၼေႃႈ။ 59 တေဝႃႈ 停၊ 停 ၼႆ တေဝႃႈ ၵိုတ်း ၼႆၶႃႈၼေႃႈ။ 60 တေဝႃႈ 飞၊ 飞 ၼႆ တေဝႃႈ မိၼ် ၼႆၶႃႈၼေႃႈ။ ဢေႃႈၶႃႈ ၶႅပ်းဝီႇတီႇဢူဝ်ႇၶႃႈႁဝ်းၼႆႉ ပေႃးဝႃႈမီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းယူႇၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး သပ်ႉသၶရၢႆႉ ပၼ်ၽွင်ႈ ၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။ 谢谢大家，再见。